မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ပွင်ႇမၼ်း မၢင်ၸိူဝ်းၵႂႃႇႁပ်ႉသိၼ်ႁႃႈ ဢမ်ႇႁူႉတီႈပွင်ႇမၼ်း ၵမ်းမိူၼ်ၸိူင်ႉၶိင်းလိူဝ်ႇၵိူဝ်ႇၼႆႉ မၼ်းလိူဝ်လႆႈမဵင်းဝႃႈၵႂႃႇလႄႈ သူဢႃႇယုပေႃးယႂ်ႇဢေႃႈ ပေႃးမီးလုၵ်ႈမီးလၢၼ်ဢေႃႈ ၵႂႃႇၼွၼ်းၵျွင်းႁေလေႃႇၼႆႉ ႁဝ်းဢမ်ႇႁူႉလွင်ႈသိၼ်ႁႃႈပဵၼ်ႁိုဝ်ပဵၼ်ႁႃ ၵႂႃႇလႃႈ မုၼ်ၸဝ်ႈတေသွၼ်ပၼ်ဢိူဝ်ႈၼႆႉ ဢမ်ႇႁူႉၵေႃႈထၢမ်တီႈမုၼ်ၸဝ်ႈ ဢမ်ႇႁူႉထၢမ်မၼ်းၸမ်ႉ ဢမ်ႇငၢမ်းႁႂ်ႈၸႅင်ႈ ဢၼ်ၼၼ်ႉၼႃႇၼႆႉ ဝႃႈမုၼ်ၸဝ်ႈၵေႃႈၶျႃႉပၼ်မၼ်းသိၼ်ႁႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆႉပဵၼ်ၵႂၢမ်းပႃႇလိ မၼ်းဢမ်ႇႁူႉ ဢဝ်တေႃႇထိုင်သုရႃႇမေႇရယၽပ်ႉယဝ်ႉ မၼ်းၶိုၼ်းထၢမ်ၸဝ်ႈသြႃႇ ၸဝ်ႈသြႃႇၶႃႈ သိၼ်ႁႃႈပဵၼ်သင်ၶႃႈ ဢမ်ႇႁူႉတီႈပွင်ႇ ယၢမ်ႈၶိုၼ်ႈၵျွင်းႁေပွၵ်ႈ မုၼ်ၸဝ်ႈၵိုင်ႇတၢင်းၸိုဝ်ႈ မႃးႁွင်ႉၶိင်းလိူဝ်ႇၵိူဝ်ႇဝႃႈ ၼႆႉတွင်းလီလီလႄႈ ပႃႇၼႃႇတိပႃႇတႃႇ ယႃႇသတ်းတူဝ်ၸႂ်ပိူၼ်ႈတၢႆ ဢတိၼ်ႇၼႃႇ ယႃႇလၵ်ႉလၢႆၶူဝ်းၶွင်ပိူၼ်ႈ မုသႃႇ ၵႃႇမေႇသု ယႃႇၵူၼ်ႉငိုၼ်းၼႃႈႁိူၼ်းယေး ၵႃႇမေႇမုသႃႇ ယႃႇပေလႄႇပႅတ်ႉလွၵ်ႇပႅတ်ႉလႅၼ် သုရႃႇမေႇရိယ ယႃႇပေၵႂႃႇပူၼ်ႉပႅၼ်လွင်ႈၵိၼ်လွင်ႈသူႇယႃႈ တွင်းဝႆႉၼႃႈႁႃႈၶေႃႈ ဢေႃႈ တွင်းဢဝ်ၶႃႈ။ ၵူၺ်းၵႃႈ ဢမ်ႇပေႃးၸႅင်ႈလႅင်းလီ ၸဝ်ႈသြႃႇဢိူၺ်း။ ပႃႇၼႃႇတိပၢတ်ႈ ယႃႇပေသတ်းတူဝ်ၸႂ်ပိူၼ်ႈတၢႆ ဢၼ်ဝႃႈၼၼ်ႉ ပိူၼ်ႈ ဢၼ်ဝႃႈၼၼ်ႉ ၶႂ်ႈဝႃႈပွင်ႇႁၢင်ႈၶႃႈ ၸဝ်ႈသြႃႇ ၼႆဝႃႈ။ ဢေႃႈ ၶိင်းလိူဝ်ႇၵိူဝ်ႇ မုၼ်ၸဝ်ႈၶႂ်ႈႁႂ်ႈမၼ်းႁူႉ မုၼ်ၸဝ်ႈဝႃႈ ပိူၼ်ႈ ဢၼ်ဝႃႈၼၼ်ႉၼႆႉ တွင်းဝႆႉၵိုမ်းၵိုမ်း ယႃႇပေလိုမ်းၼေႃႈ။ ယႃႇဢဝ်တၢႆမႅင်းလႅင်တေႃႇတူဝ်ၸၢင်ႉ ၼႆ မုၼ်ၸဝ်ႈဝႃႈတီႈ ယႃႇဢဝ်တၢႆဢီႈသင်တေႃႇဢီႈသင်ၼေႃႈ။ ဢေႃႈ တွင်းဢဝ်ၶႃႈ တွင်းဢဝ်ၶႃႈ ပိူၼ်ႈၼႆႉၵေႃႈ ၼွၼ်းၵိၼ်မိူဝ်းၵႂႃႇ ၽိူဝ်ႇမိူဝ်းၵႂႃႇ လတ်းၵႂႃႇၼႂ်းၼႃးမိူဝ်း ႁႂ်ႈႁိမ်းႁွင်ႈၼႃးၼၼ်ႉ သမ်ႉႁၼ်ၶီႈပႃယဵၼ်ႇ ပေႃးၶႆလူင်းဝႆႉ ႁႂ်ႈၵႃႈၼႆႉ ပႃယဵၼ်ႇပဵၼ်ၼမ်ဝႆႉၼႆႉ သမ်ႉၶျႃႉၶူဝ်းၼွၼ်းၵျွင်းၼႆႉ ၵႂႃႇငူမ်းပႃယဵၼ်ႇၼႃႇၵေႃႈမႅၼ်ႈ ပိူၼ်ႈၸင်ႇမႃးႁၼ်ၼႃႇ ၶိင်းၸိုင်ၶိင်းဢဝ် ပေႃးၼွၼ်းၵျွင်း တိုၵ်ႉမႃးငူမ်းပႃယဵၼ်ႇယူႇလႃႇ မၼ်းၵေႃႈထဵင်ပိူၼ်ႈဝႃႈ ၵဝ်သွၼ်မႃးတီႈမုၼ်ၸဝ်ႈမႃး ပႃႇၼႃႇတိပၢတ်ႈ ပႃးပႃယဵၼ်ႇ ၶဝ်မႃး ပိူၼ်ႈဝႃႈ ပႃးၶႃႈ ပႃႇၼႃႇတိပၢတ်ႈ ယႃႇသတ်းတူဝ်ၸႂ်ပိူၼ်ႈတၢႆ ပႃးၼႆႉ ပႃးယဵၼ်ႇၵေႃႈပႃးၶႃႈၼႃႇ မႃးပႃး ၵဝ်ထၢမ်မႃးလီလီဢေႃႈ။ မုၼ်ၸဝ်ႈလၢတ်ႈ ယႃႇဢဝ်တၢႆဢီႈသင်တေႃႇဢီႈသင်။ ၶိင်းၼၼ်ႉ မၼ်းယႃႈမၼ်းၼႃႇ မၼ်းဢဝ်သၢမ်တူဝ်ဝႆႉၼႆႉ မၼ်းထဵင်ပိူၼ်ႈဢႃႈ။ ၵဝ်ထၢမ်မႃး မုၼ်ၸဝ်ႈဝႃႈ ပႃႇၼႃႇတိပၢတ်ႈ ယႃႇသတ်းတူဝ်ၸႂ်ပိူၼ်ႈတၢႆၼႆႉ ယႃႇပေဢဝ်တၢႆ မႅင်းလႅင်ႁေ တေႃႇႁေ ၸၢင်ႉႁေ ၵူၺ်းၼႆႉ။ သွင်ၸႂ်မဵဝ်းၼၼ်ႉ ၼႃႇ မုၼ်ၸဝ်ႈၶႂ်ႈဝႃႈၼႆႉ ယႃႇပေဢဝ်တၢႆမႅင်းလႅင်တူဝ်လဵၵ်ႉလဵၵ်ႉ တေႃႇထိုင်ၸၢင်ႉတူဝ်ယႂ်ႇယႂ်ႇ ၼႂ်းဝူင်ႈၵၢင်ၼႆႉ ယႃႇပေဢဝ်တၢႆသေမဵဝ်း။ မုၼ်ၸဝ်ႈဝႃႈၸိူင်ႉၼႆၵႃႈ။ တႄႇဝႃႈ ႁဝ်းႁပ်ႉသိၼ်ၼႆၼၼ်ႉၵေႃႈ ႁဝ်းလူဝ်ႇႁူႉတီႈပွင်ႇမၼ်း။ တႄႇဝႃႈ ၶႃႈတူဝ်ၸႂ်တၢႆ မႆႈလၵ်ႉၶူဝ်းၶွင်ပွင် ၵူတ်ႉၼွၼ်းၶၢင်းတၢင်း ပႅတ်ႉလဵၼ်ႇမၢၵ်ႇတၢၵ်ႇ မဝ်းလဝ်ႈယႃႈၶဝ်ႈ ႁႃႈပိူင်ၼႆႉ ငိူင်ႉဝႄႈဝႆႉ ပႂ်ႉပႃးတေႃႇၸူဝ်ႈယဝ်ႉၼႆ တေလႆႈပႂ်ႉတေႃႇၸူဝ်ႈ ၼႆႉပဵၼ် မေႃႈဢုမ်ၶမ်းမၢႆသွင်။ မေႃႈဢုမ်ၶမ်းမၢႆသၢမ်ၼႆႉ ဢၼ်ပဵၼ်သမထၼၼ်ႉ တီႈသုတ်းမၼ်း လူဝ်ႇလႆႈမီး မေႃသူင်ႇမဵတ်ႉတႃႇ တေလႆႈမေႃႁဵတ်းသင်ၵေႃႈ ၸိူင်ႉၸုမ်းထမ်ႇမသၵ်ႉၵျႃႇၶဝ်ၵႆႉဝႃႈၼၼ်ႉၼႃႇ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ၸွင်ႇဝႃႈဝႃႈ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်သိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ၼႆႉပဵၼ်ၵႂၢမ်းသူင်ႇမဵတ်ႉတႃႇ။ မိူၼ်ၸိူင်ႉဢၼ်ၸဝ်ႈၵေႃႈသွၼ်ဝႃႈ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ် ၼႆႉပဵၼ်ၵႂၢမ်းသူင်ႇမဵတ်ႉတႃႇ။ ပေႃးသူင်ႇမဵတ်ႉတႃႇၼႆ ၸူဝ်ႈၵႃႈသုတ်ႇမွၵ်ႇၼိုင်ႈၼူမ်ဝႃႈ ၸူဝ်ႈၵႃႈႁွတ်ႈၼမ်ႉၼူမ်းဝူဝ်းၼိုင်ႈႁွတ်ႈၼႆႉ ပေႃးသူင်ႇမဵတ်ႉတႃႇၼႆႉ ဢၵျူဝ်းၽွၼ်းလီမၼ်း ၸၢင်ႈႁွတ်ႈထိုင်လႆႈမိူင်းသၢင် ႁွတ်ႈထိုင်လႆႈၵႃႈလႂ်။ ႁဝ်းသူင်ႇမဵတ်ႉတႃႇၵေႃႈ လူဝ်ႇပဵၼ်မဵတ်ႉတႃႇၽဵင်ႇၽဵင်ႇ။ မဵတ်ႉတႃႇၸိူင်ႉႁိုဝ်။ ယႃႇပေၽၢႆႉၸဵင်ႇဝႃႈ။ ပေႃးၽၢႆႉၸဵင်ႇ ႁဵတ်းၸိူင်ႉ သၢဝ်တၢင်ႉယၢၼ်းသူင်ႇမဵတ်ႉတႃႇ မၼ်းသူင်ႇမဵတ်ႉတႃႇၼႆႉ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ။ ၵူၺ်းၵႃႈ မၼ်းသမ်ႉလီၸင်းၽႂ်ၼႆ မၼ်းသမ်ႉလီၸင်း ဢၢႆႈလႃႉဝႅင်ႇ ဢၢႆႈလႃႉဝႅင်ႇ ၵႆႉမႃးဢုပ်ႇမၼ်း မၼ်းလီၸင်းၼႃႇ သူပ်းဝႅင်ႇဝႅင်ႇ မၼ်းလီႁၵ်ႉဢိတ်းၼၼ်ႉၼႃႇ။ ဢၢႆႈလႃႉဝႅင်ႇ သမ်ႉယူႇဝၢၼ်ႈၸၢၼ်းဝႃႈ မၼ်းသူင်ႇမဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ထမ်းဝၼ်းၼႂ်းတူဝ်ၸႂ်သိုဝ်ႈသႃ ထီးၶိၼ်သၢင်ႈလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႈ မၼ်းၸၢၼ်းဢၢႆႈလႃႉဝႅင် ၵေႃႈဢမ်ႇမႅၼ်ႈ တႅင်ႇသႂ်ႇဝႆႉယွၼ်းသႃ။ ယႃႇပေႁဵတ်းၼၼ်ၼႆယဝ်ႉၵၼ်ၼေႃႈ။ မေႃႈဢုမ်ႇၶမ်းထႅင်ႈဢၼ်ၼိုင်ႈၼႆႉ မေႃႈဢုမ်ႇၶမ်းဝိပသ်သၼႃႇ ၼေႃႈ။ သင်ႇယမေၼၼႆႉ ပွင်ႇဝႃႈ ထိင်းဢိၼ်ႇတြီႇႁဝ်း တေလႆႈမီးမေႃႈဢုမ်ႇၶမ်းဝိပသ်သၼႃႇ။ မေႃႈဢုမ်ႇၶမ်းသင်ၵေႃႈ ဝိပသ်သၼႃႇ ဝႃႈၼၼ် တေလႆႈယၢပ်ႇတူၺ်းၶၼ်ႇထႃႇႁဝ်း ပဵၼ်ပဵၼ်လူႉလူႉ ဢမ်ႇမၼ်ႈဢမ်ႇၵိုမ်းၼၼ်ႉ။ ၸိူင်ႉပိူဝ်ႈၼၼ် ၶဝ်ႈၵၢၼ်ၵမ်ႇမထၢၼ်း ၼင်ႈႁႂ်ႈလပ်းတႃ ဢွၼ်ႁဝ်းႁႂ်ႈတူၺ်းတူဝ်ႁဝ်း ၼိတ်ႉမႃးသၢၼ်ႈမႃး တူင်ႉတူင်ႉၼိုင်ၼိုင် တူင်ႉတွင်ႇၼိတ်ႉသၢၼ်ႈ ၶူပ်းငၢၼ်းၵူၼ်းမူၺ် သၽေႃးဝေႇတၼႃႇ ဢွၼ်ၵေႃႈ မၼ်ႈၵိုမ်း ပဵၼ်ပဵၼ်လူႉလူႉ သပ်ႉပေႇ သင်ႇၶႃႇရႃႇ ဢၼိၵ်ႉၸႃႇ ယထႃႇပိၺ်ႇၺႃႇယ ပၸ်ႉသတိ ဢထ ၼိပ်ႉပိင်ႇတရိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ ၼႆ တူၺ်းသၽေႃး တူဝ်ၵေႃႈဢမ်ႇၸႂ်ႈတူဝ်ၵဝ် ၸႂ်ၵေႃႈဢမ်ႇၸႂ်ႈၵဝ် ဝေႇတၼႃႇၵေႃႈဢမ်ႇၸႂ်ႈဝေႇတၼႃႇၵဝ် သၽေႃးတြႃးပဵၼ်မႃး ႁင်းၵူၺ်းမၼ်း လူႉယူႇႁင်းၵူၺ်းမၼ်းၼႃႇၼေႃႈ။ တူဝ်ၶၼ်ႇထႃႇၼႆႉ လူဝ်ႇမၼ်းၽြႃးပဵၼ်ၸဝ်ႈဢေႃႈ။ ပိူဝ်ႈယၢပ်ႇတူၺ်းလွင်ႈဝႃႈ ၶၼ်ႇထႃႇပဵၼ်ပဵၼ်လူႉလူႉ ဢမ်ႇမၼ်ႈဢမ်ႇၵိုမ်း ပေႃးၼႆၸိုင် ၼၼ်ႉမိူၼ်တင်းဝႃႈ ႁဝ်းၽင်တမ်း မေႃႈဢုမ်ႇၶမ်းဝိပသ်သၼႃႇ မေႃႈဢုမ်ႇၶမ်းလၢႆလုၵ်ႈ သီႇလုၵ်ႈ။ ၵူၼ်းႁဝ်းတႄႉ ၵမ်ႈပႃႈၼမ်ၼမ်ၼႆႉ ပေႃးယွၼ်းသူးၼႆတႄႉၵေႃႈ ႁႂ်ႈႁွတ်ႈၼိပ်ႉပၢၼ်ႇၼႆႉ ၵူၼ်းႁဝ်းၶႂ်ႈလႆႈၼိပ်ႉပၢၼ်ႇ တီႈၵတ်းယဵၼ် ၶႂ်ႈလႆႈၵူႈၵေႃႉ ၸွင်ႇၸႂ်ႈဢမ်ႇၸႂ်ႈ။ ၶႂ်ႈလႆႈၵူႈၵေႃႉ။ ၵူၺ်းၵႃႈ ပေႃးတေမႃးႁဵတ်းၵၢၼ်တႃႇၼ သီႇလ သမထ ဝိပသ်သၼႃႇၼႆႉ သမ်ႉဢမ်ႇၶႂ်ႈႁဵတ်းၼႆႉ။ ၼိပ်ႉပၢၼ်ႇတႄႉ ၶႂ်ႈလႆႈယူႇ၊ တေႁဵတ်းၵၢၼ်တၢင်းလီ သမ်ႉဢမ်ႇၶႂ်ႈႁဵတ်း။ ဢၼ်ၼၼ်ႉ မၼ်းမိူၼ်သင်ၼႆ မိူၼ်ၸိူင်ႉတီႈတႅၵ်ႈဢပုမ်ႇမၼ်းဢၼ်ၼိုင်ႈ။ ႁဝ်းဝႃႈ သၢဝ်ဢွၼ်ႇ သၢဝ်ဢိတ်းၸိူဝ်းၼႆႉ သၢဝ်လူင်ၸိူဝ်းၼႆႉ ၶဝ်သမ်ႉ ၶႂ်ႈႁွႆႈငိုၼ်းၶမ်း ႁဝ်းဝႃႈၼႆလႄႈ ၼေႃႈ ၶႂ်ႈတိုဝ်း ၶႂ်ႈႁွႆႈ ၶူဝ်းငိုၼ်းၶမ်းၼႆႉ ၶႂ်ႈႁွႆႈ ၶႂ်ႈတိုဝ်း ထုင်းၸၢမ်ႇၼၢင်းယိင်းဢႃႈ ၵူၼ်းလႆႈႁွႆႈလႆႈတိုဝ်းၼႆႉတႄႉ ၼေႃႈ သၢႆၶေႃးပွင်ဢွႆႈလူင်ယႂ်ႇတၢၼ်ႇႁိုဝ် ၶွႆႈႁွႆႈဢဝ်ၶေႃးသမ်ႉပေႃးလူၺ်ႈၵေႃႈ မၼ်းပႆႇပဵၼ်သင် တိုၵ်ႉၶႅမ်ႉဢၼ်ၼႆႉ တိၵ်းတိၵ်းၵၼ်ၼႃႇ။ ၶႂ်ႈႁွႆႈၶႂ်ႈတိုဝ်းၵူႈၵေႃႉ ၶဝ်သမ်ႉႁႃငိုၼ်းၵေႃႈ သမ်ႉႁႃယၢပ်ႇ ၼေႃႈ တေႁဵတ်းမႄႈလဵင်ႉၵႃႉသႅင်ၼႆၵေႃႈ သမ်ႉပဵၼ်လႆႈမႄႈလဵင်ႉၵႃႉသႅင် သမ်ႉၵေႃႈပဵၼ်မႄႈလဵင်ႉၵႃႉတႅင်ၼႆ ငိုၼ်းၶမ်းသမ်ႉမီးမိူၼ်ပိူၼ်ႈ။ ၸိူဝ်းသၢဝ်ၸိူဝ်းၼႆႉ ၸင်ႇမႃးဢုပ်ႇၵၼ်ဝႃႈ ႁဝ်းတေႁဵတ်းႁႂ်ႈပိူၼ်ႈလႆႈငိုၼ်းၶမ်းၼမ်ၼမ်ၼႆ မၢင်ၸိူဝ်းဝႃႈ ၶၢႆၶႄႇဢိူဝ်ႈ၊ ၵမ်ႈဝႃႈ ထူဝ်းၶႄႇဢိူဝ်ႈ၊ ၼိုင်ႈၵေႃႉဝႃႈ ၼိုင်ႈမဵဝ်းၼၼ်ႉၼႃႇ။ ထူဝ်းၶႄႇၼႆႉ မၼ်းသႂ်ႇၵုမ်ႇသုမ်းဝႆႉဢႃႈ၊ မၼ်းတိူဝ်ႉႁႂ်ႈပွၵ်ႈ တိူဝ်ႉၽၢႆႇပိူၼ်ႈၵူၺ်း။ မိူၼ်ၸိူင်ႉၸဝ်ႈသုၶမ်းဝႃႈဢႃႈ 1 လိူၼ် 1 လိူၼ် သႂ်ႇသွင်လုမ်း မိူၼ်တိၵ်းတိၵ်း သုမ်းသွင်လၢႆးယူႇတိၵ်းတိၵ်းၵူၺ်း။ သႂ်ႇ တေႁဵတ်းလႃႇၼႆ ၼိုင်ႈၵေႃႉဝႃႈ ၼိုင်ႈမဵဝ်း ၼိုင်ႈမဵဝ်း။ ၸင်ႇမီးဢေးၺၢၼ်ႇလီဢွၼ်ႇၵေႃႉ ၸိုဝ်ႈဝႃႈ ၸၢင်ႈၵႂႃႇယၢပ်ႇသင် ပေႃးၶႂ်ႈႁွႆႈငိုၼ်းၶမ်း ပေႃးၶႂ်ႈႁွႆႈသၢႆၶေႃးၶမ်း ၶႂ်ႈတိုဝ်းႁၢင်ၸွပ်ႇၶမ်း ၶႂ်ႈႁွႆႈဝႅၼ်ၶမ်းၼႆ ယၢပ်ႇသင်လၢႆးမၼ်း တေႁဵတ်းလႃႇ မိူဝ်ႈဝႃး ႁဵတ်းလုၵ်ႈပႂ်ႉသထေးဢိူဝ်ႈ ၼႆဝႃႈ ၸွင်ႇမႅၼ်ႈမႅၼ်ႈ။ ပေႃးႁဵတ်းလုၵ်ႈပႂ်ႉသထေးၼႆ လႆႈႁွႆႈလေႃႈ။ ပေႃးဢူႈမႄႈၶိင်းၽူႈၼၢႆးပိူၼ်ႈၽွမ်ႉႁဝ်း လႆႈၸႂ်ႁဝ်း ၼေႃႈ လုၵ်ႈၸၢႆးၶဝ်ၵေႃႈၵဵပ်းႁဝ်း ႁဝ်းႁဵတ်းလုၵ်ႈပႂ်ႉသထေးၼႆၵေႃႈ လႆႈႁွႆႈဢိူဝ်ႈ ၸၢင်ႈလူဝ်ႇယၢပ်ႇသင်ဢႃႈ။ ပေႃးၼႆၵေႃႈ ႁဝ်းၵၼ်ႁႃလႄႈ ၼႆၵေႃႈမႅၼ်ႈ ၼေႃႈ ၶဝ်ႁႃၶႂ်ႈလုၵ်ႈၸၢႆးသထေးၵေႃႈမႅၼ်ႈ သမိသထေးႁိူၼ်းၼိုင်ႈဝႃႈ ၼေႃႈ သထေးႁိူၼ်းၼိုင်ႈ တေပဵၼ်တၢင်းႁူဝ်ၶႆႈၼႆႉ ဢမ်ႇႁူႉလူး။ ၵေႃႈမႅၼ်ႈၶဝ်ႁႃ ဢီးၼၼ်ႉၵေႃႈ ၸွပ်ႇတူၺ်း မီးႁိူၼ်းတႄႉၼႆဝႃႈ ၼေႃႈ ၶဝ်ပဵၼ်ၸိူင်ႉႁိုဝ်လႃႇ မီးလုၵ်ႈၸၢႆးလဵဝ်ဝႆႉ လုၵ်ႈႁိူၼ်းၶဝ်ၵေႃႈ ၶႅမ်ႉသထေးတႄႉၼႃႇ သထေးမိူဝ်ႈၵွၼ်ႇ မိူဝ်ႈၵႃႈလူင်ၼၼ်ႉၼေႃႈ ငိုၼ်းၶမ်းၶဝ်ၵေႃႈ ဢၢပ်ႇၼမ်ၼႃႇ ပေႃးႁဵတ်းလုၵ်ႈပႂ်ႉၶဝ်လႆႈ ၶဝ်တေၽွမ်ႉဝႃႈ ၽွမ်ႉဢိူဝ်ႈ လုၵ်ႈၸၢႆးၶဝ်ၵေႃႈ ၶႂ်ႈလႆႈၼႃႇ လုၵ်ႈပႂ်ႉၼႆ ဢေး လႅတ်းသႅဝ်း ၵေႃႈၸွပ်ႇတူၺ်းလီလီငၢမ်းငၢမ်း မီးယူႇတႄႉဢိူဝ်ႈ ၼႆဝႃႈ လုၵ်ႈၸၢႆးသထေး ၵူၺ်းၼႃႇ ၵူၺ်းၼႃႇ ပဵၼ်ယၢင်ႇလႃႇ ၶဝ်ၸိူင်ႉၼၼ်ၶႃႈ မၼ်းႁၢင်ႈၸႃႉဢိတ်းဢိူဝ်ႈ ၼႆဝႃႈ ႁၢင်ႈၸႃႉမိူၼ်ႁိုဝ်လႃႇ ၼၢင်းလၢႆးဢိူဝ်ႈ ဝႃႈ ၼၢင်းလၢႆးၶွၵ်ႈၽႅၵ်ႇဢွၼ်ႇၵေႃႈယဝ်ႉ။ ပေႃးၼၢင်းလၢႆးၶွၵ်ႈၽႅၵ်ႇၼႆတႄႉ ပိူၼ်ႈႁွင်ႉ ၵႅမ်ႈလွၵ်းဢွၼ်ႇ 1000 ပိူၼ်ႈဝႃႈၼႆၼႃႇ ၼႆၼႃႇ။ ဢေး လွတ်ႈလႅတ်ႈသမ်ႉဝႃႈ မၼ်းမႃးၵႃႈၸႂ်ႈ ၼႃႈလၢႆးၼၼ်ႉ ၼိုင်ႈလွၵ်း ၼိုင်ႈလွၵ်း မီးႁၼ်မဵတ်ႉထူဝ်ႇလိၼ်။ ၸင်ႇၼႆ ပီႈၼွင်ႉၽၢႆႇသထေးၵေႃႈ မႃးၸပ်းတီႈသဝ်ၸိူဝ်းၼၼ်ႉ ဢဝ်လႄႈ ဢဝ်လုၵ်ႈၸၢႆးႁဝ်းၼႆႉလႄႈ လုၵ်ႈလၢၼ်ႁဝ်းၼႆႉ ၸႂ်လီဢိူဝ်ႈၼေႃႈ။ မၼ်းပေႃးႁၢင်ႈလီၵေႃႈ မၼ်းၸႂ်လီဢိူဝ်ႈၼႆ ဢူႈမႄႈၶဝ်ၵေႃႈ ၶႂ်ႈလႆႈၼႃႇ လုၵ်ႈပႂ်ႉၼႆၼႆ။ ႁဝ်းတူၺ်း ၸိုဝ်ႈၶိင်း ၸိုဝ်ႈၸၢႆးမၢဝ်ႇၼၼ်ႉ သမ်ႉႁွင်ႉၼႆၵေႃႈ ပိူၼ်ႈၼၢင်းလၢႆးလႄႈ ပိူၼ်ႈႁွင်ႉ ပီႈသူလၢႆး ဝႃႈၵေႃႈ ပီႈသူလၢႆး။ ၶဝ်ၸိူဝ်းၼၼ်ႉၵေႃႈ သူတေဢဝ်ဢႃႈ ဢေႈ ၶဝ်ၸိူဝ်းၼၼ်ႉ ဢုပ်ႇၵၼ် တေဢဝ်ဢႃႈ ၵေႃႉလႂ်ၵေႃႉလႂ်ၵေႃႈဝႃႈ ဢမ်ႇၶႂ်ႈဢဝ် ဢမ်ႇၶႂ်ႈလႆႈ ၼႃႈလၢႆးဢေႃႈ မၼ်းၵေႃႈဝႃႈၼင်ႇမဵဝ်းၼၼ်ႉၼႃႇၼေႃႈ။ ၵေႃႉပဵၼ်ပီႈၼွင်ႉၽၢႆႇဢၢႆႈသူလၢႆးၼႆႉ ဢၢႆႈ ၸၢင်ႈပဵၼ်ႁၢင်ႈလႃႇ မဵဝ်းၼႆႉတႄႉၼေႃႈ ပေႃးတႄႉၵၢင်ၶမ်ႈတႄႉ မၼ်းႁၼ်ၼွၵ်ႈၼႃႈလၢႆးၵွၼ်ႇ ဢမ်ႇႁၵ်ႉသေတႃႉၵေႃႈ ယိၼ်းသေၼူမ်၊ ဢမ်ႇပႅင်းသေတႃႉၵေႃႈ ယိၼ်းသေၸုပ်ႇ၊ ဢမ်ႇၶႂ်ႈဢုပ်ႇသေတႃႉၵေႃႈ ယိၼ်းသေလၢတ်ႈ ၼႆၵေႃႈ ပဵၼ်ၵၼ် ၼႆဝႃႈ။ ဢဝ်ႁေလႄႈ ဝႃႈၸိူင်ႉၼႆ ဢေး သၢဝ်ၸိူင်ႉၼႆ သမ်ႉၶႂ်ႈၶႂၢင်ႉ မိူဝ်ႈၼႆႉ ငိုၼ်းၶမ်း သမ်ႉၶႂ်ႈတိုဝ်းၼႆ ၶႂ်ႈတိုဝ်းၼႆ ပေႃးဢဝ်ပီႈသူလၢႆး သမ်ႉၶႂ်ႈၶႂၢင်ႉ မိူၼ်ႁိုဝ်လႃႇၼႆ ဢွၼ်ၵၼ်ဝႃႈၸွမ်း ၶူဝ်းငိုၼ်းၶမ်းတႄႉ သမ်ႉၶႂ်ႈတိုဝ်း သမ်ႉၶႂ်ႈတိုဝ်း ၶႂ်ႈတိုဝ်း ဝႃႈၸွမ်းႁႅင်းဢဵၼ် ၸႂ်ၶႂ်ႈတိုဝ်း ၶူဝ်းငိုၼ်းၶမ်းတႄႉ သမ်ႉၶႂ်ႈတိုဝ်း ဢဝ်ပီႈသူလၢႆးတႄႉ။ ဝႃႈဢဝ်ပီႈသူလၢႆးသမ်ႉဝႃႈ ၼႆတႄႉ လႆႈတိုဝ်းယဝ်ႉ။ ႁဝ်းၸဝ်ႈဝႃႈၼႆႉ ၼႆႉပဵၼ်တီႈတႅၵ်ႈမၼ်းၵႃႈ ၼေႃႈ။ ႁဝ်းၸင်ႇဝႃႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ႁဝ်းၶႂ်ႈလႆႈ ႁဝ်းၸင်ႇဝႃႈၸိူင်ႉၼႆၼေႃႈ။ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇၼႆႉ ဢလူဝ်း ၶႂ်ႈလႆႈၼႆႉၼေႃႈ။ ၵူၺ်းၵႃႈ ႁဵတ်းလႄႈ ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ၵၢၼ်ဝိပသ်သၼႃႇ သမ်ႉဝႃႈ သမ်ႉတေလႆႈ လႆႈ သမ်ႉဝႃႈ ႁဝ်းလူဝ်ႇၶတ်းၸႂ် ၽၢင်တမ်း မေႃဢုမ်ၶမ်း ၼေႃႈ။ ပေႃးႁဵတ်းၼၼ်ၵႂႃႇတႄႉၵေႃႈ ပုၼ်ႈတႃႇႁဝ်း ပေႃးမေႃၽၢင်တမ်း မေႃဢုမ်ၶမ်းတႃႇၼ မေႃဢုမ်ၶမ်းသီႇလ မေႃဢုမ်ၶမ်းၽႃႇဝၼႃႇ ၼႆတႄႉၵေႃႈ ၼိပ်ႉပၢၼ်ႇၶျၢမ်းသႃႇၼၼ်ႉ ႁဝ်းတေလႆႈယူႇၼႆ ဢွၼ်ၵၼ်ပွင်ႇၸႂ် သမ်ႉၼင်ႇဝႃႈ မိူဝ်ႈတၼ်းဝၼ်းၼႆႉ ႁဝ်းၸဝ်ႈမႃးႁေႃးတြႃးပၼ် ႁူဝ်ၶေႃႈမၼ်း သႂ်ႇၸိုဝ်ႈဝႃႈ ႁႂ်ႈမေႃၽၢင်တမ်း မေႃဢုမ်ၶမ်း ၼႆ တၵႃႇႁဝ်းၵေႃႈပွင်ႇၸႂ် ၼေႃႈ။ ပေႃးၶႂ်ႈႁွႆႈငိုၼ်းၶမ်းၼႆၵေႃႈ ဢဝ်ပီႈသူလၢႆး ၼေႃႈ။ ပေႃးၶႂ်ႈလႆႈၼိပ်ႉပၢၼ်ႇၼႆၵေႃႈ